ၸဝ်ႈၼႃႈတီႈထႆး ဢွၵ်ႇမၢႆတီႉၺွပ်း ၽူႈဢွၼ်ႁူဝ်တပ်ႉပႂ်ႉလႅၼ်လိၼ် ၸဝ်ႈသိုၵ်း ၸေႃးမူၵ်ႉတူင်ႇ။ ၽူႈဢွၼ်ႁူဝ်တပ်ႉပႂ်ႉလႅၼ်လိၼ် BGF ပိုၼ်ႉတီႈသိုၵ်းမၢႆ 4 ၸဝ်ႈသိုၵ်း ၸေႃးမူၵ်ႉတူင်ႇ ၺႃးၸဝ်ႈၼႃႈတီႈထႆး ဢွၵ်ႇမၢႆတီႉၺွပ်း ၼႂ်းၶေႃႈၵၢဝ်ႇႁႃ ပိူင်လွင်ႈၵႃႉၶၢႆၵူၼ်း ဝႃႈၼႆ။ ၸဝ်ႈၼႃႈတီႈထႆး ဢွၵ်ႇမၢႆတီႉၺွပ်း ၸဝ်ႈသိုၵ်း ၸေႃးမူၵ်ႉတူင်ႇ ၽူႈၵွၼ်းၼႃႈတီႈသိုၵ်းမၢႆ 4 လႄႈ ၽူႈၵွၼ်းတပ်ႉၵွင် 1022 တပ်ႉပႂ်ႉလႅၼ်လိၼ် BGF မိူင်းယၢင်း ၼႂ်းၶေႃႈၵၢဝ်ႇႁႃဝႃႈ ပဵၼ်ၽူႈၵေႃႉဢၼ်ၵေႃႇၵၢၼ်ၽိတ်းမၢႆမီႈ လွင်ႈၵႃႉၶၢႆၵူၼ်းၶၢမ်ႈၸိုင်ႈမိူင်း ၼႆယဝ်ႉ။ လွင်ႈၼႆႉ လႆႈႁူႉၸွမ်းၼင်ႇ ၽိုၼ်လိၵ်ႈမၢႆတီႉၺွပ်း ဢၼ်ဢွၵ်ႇမႃး မိူဝ်ႈဝၼ်းထီႉ 28 လိူၼ်ၸူႇလၢႆႇ ယၢမ်းၵၢင်ၼႂ်ၼၼ်ႉ ၼင်ႇၼႆ။ ၸွမ်းၼင်ႇၶေႃႈပိုၼ်ၽၢဝ်ႇတီႉၺွပ်းၼၼ်ႉ လႆႈမီးလၵ်းထၢၼ်သၢၵ်ႈသေႇ ဢၼ်ယုမ်ႇယမ်လႆႈဝႃႈ ၸေႃးမူၵ်ႉတူင်ႇ ၸေႃးမူၵ်ႉတူင်ႇ ဢႃႇယုမွၵ်ႈ 50 ပီ ၵူၼ်းမိူင်းမၢၼ်ႈၼႆႉ လႆႈၵေႃႇၵၢၼ်ၽိတ်းမၢႆမီႈ ၵႃႉၶၢႆၵူၼ်းလႄႈ လၵ်ႉလွမ်ၶၢမ်ႈလႅၼ်လိၼ်ၶဝ်ႈမိူင်းထႆး ၽိတ်းပိူင်မၢႆမီႈသေ ၸင်ႇလႆႈဢွၵ်ႇမၢႆတႃႇဢဝ်တၢင်းၽိတ်း ၸွမ်းၼင်ႇဢုပတေႇထႆးမီးၼၼ်ႉ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈငဝ်းလၢႆးလႅင်ႇၶၢဝ်ႇဢွၵ်ႇမႃးၼႆႉသေ ၽူႈၸမ်ၸႂ်တင်းတပ်ႉၸုမ်း BGF ဢၼ်မီးတီႈၸႄႈဝဵင်းမျႃႉဝတီႇ လၢတ်ႈဝႃႈ မိူဝ်ႈၼႂ်ၼႆႉ လႆႈႁၼ်ၶၢဝ်ႇၽၢႆႇထႆး ဢွၵ်ႇမၢႆတီႉၺွပ်း ၸဝ်ႈသိုၵ်းမူၵ်ႉတူင်ႇ။ ၵူၼ်း BGF ၶဝ်တႄႉ လၢတ်ႈဝႃႈ ပူႇၶဝ်ၺႃးမၢႆတီႉၺွပ်း ၼႆယဝ်ႉ။ တီႈၵိၵ်ႉလၢၼ်ႇယၢင်းၶဝ်ၼၼ်ႉ မီးၵျႃးၽႅၼ်ႉၶႄႇယူႇဝႆႉ ဢၼ်ဝႃႈၼၼ်ႉ မၼ်းႁၼ်လႆႈတႂ်ႈၼႃႈတႂ်ႈတႃယူႇယဝ်ႉ။ ၵႃႇသီႇၼူဝ်ႇ ၼၢႆႉၶလပ်ႉ ႁွင်ႈၵႃႇရႃႇဢူဝ်ႇၵေႇ ၸိူဝ်းၼၼ်ႉၵေႃႈ တိုၵ်ႉႁဵတ်းယူႇၼႂ်းယၢမ်းလဵဝ် ၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၸွမ်းၼင်ႇႁွင်ႈၵၢၼ်ၶၢဝ်ႇယၢင်း KIC လႆႈႁပ်ႉဝႆႉၶေႃႈမုၼ်းၶၢဝ်ႇဢၼ်ၼၼ်ႉ ၽိုၼ်လိၵ်ႈမၢႆတီႉၺွပ်းၼႆႉ ပဵၼ်ဢၼ်မၼ်ႈမႅၼ်ႈတႄႉလႄႈ လိၵ်ႈသင်ႇၵၢၼ်ၵေႃႈ လႆႈႁွတ်ႈၽႅဝ်ထိုင်တီႈၶဝ်ယဝ်ႉၼႆ လွင်ႈယိုၼ်ယၼ်လၢတ်ႈၼႄၼင်ႇၼႆ။ ၼႂ်းယၢမ်းလဵဝ် ၽူႈၵွၼ်းၼႃႈသိုၵ်း BGF ၸဝ်ႈသိုၵ်း ၸေႃးမူၵ်ႉတူင်ႇၼႆႉ ဢမ်ႇလႆႈယူႇသဝ်းၶေႃၶေႃ မိူၼ်ၼင်ႇတပ်ႉသိုၵ်းၸိူဝ်ႉၸၢတ်ႈယၢင်း KNA ၶွင်ၸဝ်ႈသိုၵ်းလူင် ၸေႃးၶျိတ်ႉတူႇ ဢၼ်ၽၢတ်ႇဢွၵ်ႇတႂ်ႈမိုဝ်းတပ်ႉသိုၵ်းမၢၼ်ႈၼၼ်ႉသေ မၼ်းပဵၼ်ၽူႈဢွၼ်ႁူဝ်သိုၵ်းယၢင်း ၵေႃႉဢၼ်ႁူမ်ႈမိုဝ်းၵၼ်တင်းၸုမ်းသိုၵ်းမၢၼ်ႈလႄႈ ၶဝ်ႈႁူမ်ႈတိုၵ်းၸွႆႈထႅမ်ႁႅင်းၼႂ်းၸုမ်းသိုၵ်းမၢၼ်ႈၼၼ်ႉယဝ်ႉ။ လႆႈႁူႉဝႃႈ ၽူႈၵွၼ်းၼႃႈတီႈသိုၵ်း BGF မၢႆ 4 ၸဝ်ႈသိုၵ်း ၸေႃးမူၵ်ႉတူင်ႇ ဢၼ်ပၵ်းသဝ်းတူင်ႉၼိုင်ပဵၼ်လၵ်း တီႈသၢႆလႅၼ်လိၼ် ၵေႃႉၵလဵၵ်ႉလႄႈ မျႃႉဝတီႇၼႆႉ ပဵၼ်ၵူၼ်းဢၼ်ပႆႇလႆႈၺႃးသႂ်ႇၸိုဝ်ႈၼႂ်းသဵၼ်ႈမၢႆလမ် လွင်ႈပိၵ်ႉဢိုတ်းတူတ်ႈတၢမ်ႇ ၵဵဝ်ႇလူၺ်ႈလွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း ၸၼ်ႉလုမ်ႈၾႃႉၼၼ်ႉ ၼႆယဝ်ႉ။ ၵူၺ်းၵႃႈ ၼႂ်းပီ 2025 ပူၼ်ႉမႃးၼၼ်ႉ ႁွင်ႈၵၢၼ်ထတ်းသၢင်လွင်ႈလၢၵ်ႇလၢႆးထႆး DSI လႆႈဢွၼ်ႁူဝ်သေ မီးလွင်ႈႁၢင်ႈႁႅၼ်းတႃႇတေတၢင်ႇလၢတ်ႈ ဢဝ်တၢင်းၽိတ်း ၸေႃးၶျိတ်ႉတူႇ ၸေႃးမူၵ်ႉတူင်ႇလႄႈ ၸေႃးတိၼ်ႇဝိၼ်း ၶဝ်ႈပႃးၸဵမ်ၸုမ်းၽူႈဢွၼ်ႁူဝ် ၸိူဝ်းမီးလွင်ႈၵဵဝ်ႇၶွင်ႈတင်းၶဝ် ၼႂ်းပိူင်လွင်ႈၵႃႉၶၢႆၵူၼ်းၼၼ်ႉ ၼႆယဝ်ႉ။ ၽူႈသိုဝ်ႇၶၢဝ်ႇမီႇတီႇယႃႇထႆးၶဝ် လႆႈလၢတ်ႈဢွၵ်ႇမႃး မိူဝ်ႈဢွၼ်တၢင်းၼၼ်ႉ ၼင်ႇၼႆ။ ႁဝ်းမႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းပၢင်တိုၵ်းၵျႃးၽႅၼ်ႉ ၸွမ်းၵၼ်ၶႃႈၼေႃႈ။ ၵျႃးၽႅၼ်ႉဢၼ်ဝႃႈၼၼ်ႉၵေႃႈ ပေႃးၺွပ်းလႆႈယဝ်ႉ ထုၵ်ႇလီဢဝ်တၢႆပႅတ်ႈႁူဝ်ၼႃႈမၼ်းၵူၺ်းၶႃႈယဝ်ႉၼေႃႈ ၼင်ႇႁိုဝ်တေမူၺ်ႉသဵင်ႈလႆႈ။ မီးၶၢဝ်ႇဢွၵ်ႇမႃးဝႃႈ သိုၵ်းမၢၼ်ႈၶဝ်ႈၵႂႃႇတီႉၺွပ်း တီႈယူႇၸုမ်းၵျႃးၽႅၼ်ႉ ၵျွၵ်ႉၶၢတ်ႉ မျႃႉဝတီႇ တီႉၺွပ်းလႆႈ 777 ၵေႃႉ။ သိုၵ်းမၢၼ်ႈဢွၵ်ႇလိၵ်ႈပိုၼ်ၽၢဝ်ႇ ၼႂ်းဝၼ်းထီႉ 27၊ 7 လိူၼ် 2026 ၼၼ်ႉဝႃႈ လႆႈၶၢဝ်ႇဝႃႈ မီးၵူၼ်းႁဵတ်းၵၢၼ်ၽိတ်းမၢႆမီႈတၢင်းဢွၼ်ႇလၢႆး ၼႂ်းထုင်ႉၵျွၵ်ႉၶၢတ်ႉ ၸႄႈဝဵင်းမျႃႉဝတီႇ မိူင်းယၢင်းၽိူၵ်ႇၼႆလႄႈ သၢႆသိုၵ်းမၢၼ်ႈၸင်ႇလႆႈၶဝ်ႈၵႂႃႇၵူတ်ႇထတ်းတီႉၺွပ်း တီႉလႆႈၶိူင်ႈၶူဝ်းၵဵဝ်ႇၶွင်ႈလႄႈ ၵူၼ်းႁဵတ်းၵၢၼ် 777 ၵေႃႉၼႆယဝ်ႉ။ ၸွမ်းၼင်ႇလိၵ်ႈပိုၼ်ၽၢဝ်ႇၼၼ်ႉ တႅမ်ႈမွၵ်ႇဝႃႈ မိူဝ်ႈၼႂ်းဝၼ်းထီႉ 25၊ 7 လိူၼ် 2026 လႆႈၶဝ်ႈၵူတ်ႇထတ်း တီႈႁူင်းၵေႃႇၵၢႆႇမုင်းလဵၵ်း ၸၼ်ႉလဵဝ် ၸဵတ်းလင်လႄႈ ႁူင်းၵေႃႇၵၢႆႇမုင်းလဵၵ်း သၢမ်ၸၼ်ႉ ၼိုင်ႈလင် တီႈၵျွၵ်ႉၶၢတ်ႉ ဝဵင်းမျႃႉဝတီႇ တီႉၺွပ်းလႆႈ ၵူၼ်းၸၢဝ်းၶႄႇ 620 ၵေႃႉ၊ ယိင်း 11 ၵေႃႉ၊ ၽူႈယိင်းၵူၼ်းထႆး သၢမ်ၵေႃႉ၊ ၵူၼ်းမိူင်းမၢၼ်ႈ 32 ၵေႃႉလႄႈ ယိင်း 111 ၵေႃႉ၊ ႁူမ်ႈတင်းသဵင်ႈပဵၼ် 777 ၵေႃႉ။ ယင်းတီႉၺွပ်းလႆႈပႃး ၶိူင်ႈၶူဝ်း ၶူဝ်းၸႂ်ႉတႃႇလႅၼ်ၵိၼ်ငိုၼ်းတၢင်းဢွၼ်ႇလၢႆး မိူၼ်ၼင်ႇ ၸၢၵ်ႈ ၼိုင်ႈလုၵ်ႈ၊ ၶွမ်ႇပိဝ်ႇတႃႇ 85 လုၵ်ႈလႄႈ ၾူၼ်းမိုဝ်းထိုဝ် 183 လုၵ်ႈ ၸဵမ်ၸိူဝ်းၼႆႉ။ ၸွမ်းၼင်ႇၼႂ်းလိၵ်ႈပိုၼ်ၽၢဝ်ႇၼၼ်ႉသေ သၢႆသိုၵ်းမၢၼ်ႈ ၸုႁႅင်းၵူၼ်းလူင်းၵႂႃႇၼႂ်းပိုၼ်ႉတီႈ ၸဵမ်မိူဝ်ႈၼႂ်းဝၼ်းထီႉ 6၊ 7 လိူၼ် 2026 ၼၼ်ႉသေ မိူဝ်ႈဝၼ်းထီႉ 9 ထိုင်ဝၼ်းထီႉ 25၊ 7 လိူၼ် 2026 သိုပ်ႇလဵပ်ႈႁဵၼ်းလဵပ်ႈယၢမ်း ဢဝ်ႁူမ်ႇလူမ်ႈၸွမ်း ၼႂ်းၸႄႈဝဵင်းမျႃႉဝတီႇ လၢႆလၢႆတီႈ လႆႈႁူႉၼင်ႇၼႆ။ ၽွင်းလူင်းပိုၼ်ႉတီႈယူႇၼၼ်ႉ ယင်းတုမ်ႉတိူဝ်ႉပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းယၢင်းၽိူၵ်ႇ KNLA လႄႈ PDF ဢၼ်ဢဝ်ႁူမ်ႇလူမ်ႈပၼ် ၸုမ်းႁဵတ်းၵၢၼ်ၵျႃးၽႅၼ်ႉၶဝ်ၼႆ သိုၵ်းမၢၼ်ႈမၢပ်ႇၼႄၼင်ႇၼႆ။ သမ်ႉထႅင်ႈ ၼႂ်းပၢင်တိုၵ်းၼၼ်ႉ တီႉၺွပ်းလႆႈတူဝ်တၢႆ ၽၢႆႇၸုမ်းလုၵ်ႉၽိုၼ်ႉ 13 ၵေႃႉ၊ ၵွင်ႈၵၢင်ႇၵူႈသႅၼ်းသႅၼ်း ၵဝ်ႈလဝ်း၊ မၢၵ်ႇမိုဝ်းၸိုၼ်းယၢမ်း၊ တီႈပႂ်ႉယၢမ်း၊ သုမ်ႉၵူၼ်းယူႇသဝ်းလႄႈ ၶိူင်ႈၶူဝ်းၵဵဝ်ႇၶွင်ႈ ၸဵမ်ၸိူဝ်းၼႆႉ။ ၸိူဝ်းၵူၼ်းထုၵ်ႇၺႃးတီႉၺွပ်းလႄႈ ၶိူင်ႈၶူဝ်းၸိူဝ်းၵဵဝ်ႇၶွင်ႈၼၼ်ႉ ၽၢႆႇသိုၵ်းမၢၼ်ႈ တေၵူတ်ႇထတ်းသေ သိုပ်ႇဢဝ်လွင်ႈၸွမ်းၼင်ႇပၵ်းပိူင်ၸိုင်ႈမိူင်းမီးၼႆယဝ်ႉ။ ၵိၼ်လဝ်ႈမဝ်းသေ သၢမ်ႇၶႅၼ်ႇ သၢမ်ႇၵျႃႉ သၢမ်ႇႁၢႆႉၼႃႇလႄႈ ၵမ်းလိုၼ်းသုတ်းၵေႃႈ ၺႃးတႅင်းတၢႆ။ မၢၼ်ႈၼင်ႇၵၼ် တႅင်းၵၼ်တၢႆၶိုၼ်း တီႈၼႂ်းမိူင်းထႆးၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ လႆႈပဵၼ်ၵႂႃႇတီႈမိူင်းထႆး မိူဝ်ႈဝၼ်းထီႉ 26၊ 7 လိူၼ် 2026 ပူၼ်ႉမႃးၼႆႉၶႃႈၼေႃႈ။ တီႈဢၼ်ၵူၼ်းၸၢဝ်းၶိူဝ်းမၢၼ်ႈၶဝ် သဝ်းႁွင်ႈသေယူႇ တီႈႁူင်းလိုဝ်ႈသဝ်းတီႈၼိုင်ႈၼၼ်ႉ မီးမၢၼ်ႈၵေႃႉၼိုင်ႈၶႃႈၼေႃႈ ၵိၼ်လဝ်ႈမဝ်းမႃးသေယဝ်ႉၵေႃႈ သမ်ႉၵႂႃႇတွႆႇၽၵ်းတူပိူၼ်ႈထႅင်ႈႁွင်ႈၼိုင်ႈၶႃႈၼေႃႈ။ ၼႂ်းႁွင်ႈၼၼ်ႉ သမ်ႉတေမီးၶဝ်ယူႇဝႆႉသၢမ်ၵေႃႉ။ မိူဝ်ႈၶဝ်သၢမ်ၵေႃႉ ၽုၺ်ႇၽၵ်းတူၶဝ်သေ ဢွၵ်ႇမႃးတူၺ်းၼၼ်ႉ မၢၼ်ႈၵေႃႉမဝ်းလဝ်ႈမိူဝ်ႈၵႆႈၼၼ်ႉ ၶိုၼ်းလၢတ်ႈဝႃႈ မိူဝ်ႈမႂ်းလူင်းၵႂႃႇတၢင်းတႂ်ႈၸိူဝ်းၼၼ်ႉ မႂ်းႁဵတ်းသင်ဝႆႉ ၸွင်ႇမႂ်းႁူႉ။ မႂ်းတူၺ်းၼႃႈၵဝ်ဢမ်ႇၸႂ်ႈႁႃႉ၊ မႂ်းႁၢႆႉ မႂ်းၵျႃႉ မႂ်းၶႅၼ်ႇၼႃႇႁႃႉ၊ လူဝ်ႇလႆႈၺႃးတၢင်းၵဝ်ဢိူဝ်ႈ ၼႆသေ ဢၢင်ႈၶဝ်ႈၵႂႃႇမၢင်ႇႁူဝ် ၶဝ်သၢမ်ၵေႃႉ ဢၼ်ယူႇဝႆႉၼႂ်းႁွင်ႈၼၼ်ႉ။ ၵူၼ်းၸၢႆးၵေႃႉၼိုင်ႈ ဢၼ်ယူႇဝႆႉၼႂ်းႁွင်ႈၼၼ်ႉၵေႃႈ ၵမ်ဢဝ်မိတ်ႈမႃးဢၼ်ၼိုင်ႈသေ တႅင်းပၼ်ပုမ်မၼ်း သမ်ႉပေႃးလူမ်ႉလူင်းၵႂႃႇ ၼွၼ်းဢိူၵ်ႇတီႈၼိူဝ်ၵွင်လိူတ်ႈၼၼ်ႉ ၵမ်းလဵဝ်ဝႃႈၼႆ။ ဝၢႆးသေၼၼ်ႉၵေႃႈ ၵူၼ်းႁိမ်းႁွမ်းၸိူဝ်းၼၼ်ႉ လႆႈႁၼ်သေ ၸင်ႇလႆႈတိူင်ႇလၢတ်ႈ ၸဝ်ႈၼႃႈတီႈပလိၵ်ႈတမ်ႇရူတ်ႇ။ ဢၼ်ၼႆႉတႄႉၵေႃႈ ပဵၼ်ၸၢဝ်းမၢၼ်ႈၼင်ႇၵၼ် ၶိုၼ်းတႅင်းႁႅမ်ၵၼ်တၢႆၶိုၼ်းၼႆၶႃႈၼႃႇ။ လဝ်ႈဢၼ်ဝႃႈၼႆႉၵေႃႈ ပေႃးမေႃၵိၼ်ၵေႃႈၵျေႃႇၶႃႈၼေႃႈ၊ ပေႃးဢမ်ႇမေႃၵိၼ်ၵေႃႈ ၸၢင်ႈသဵင်ႈသၢႆၸႂ် ယွၼ်ႉမၼ်းၸိူင်ႉၼင်ႇၼႆယဝ်ႉၶႃႈၼႃႇ။ ဢလူဝ်းၼေႃႈ ၸဝ်ႈဢိူၺ်းၸဝ်ႈ ပေႉႁဵတ်းႁိုဝ်ႁဵတ်းႁႃ ၸပ်းၵၼ်ပေႃးတၢၼ်ႇၼၼ်ႉၵေႃႈ ဢမ်ႇႁူႉၶႃႈၼေႃႈ တၢင်းပဵၼ်ဢေတ်ႉသ်လူင်ၼၼ်ႉ။ တီႈၵဵင်းမႂ်ႇ မိူင်းထႆးၼၼ်ႉ မီးၵူၼ်းတိတ်းၸပ်းတၢင်းပဵၼ်ဢေတ်ႉသ် မွၵ်ႈ 25,000 ၵေႃႉ ၵမ်ႈၼမ်ၼမ် သမ်ႉပဵၼ်ႁႅင်းၵၢၼ်ယၢၼ်မိူင်းၼႆၶႃႈဝႃႈ။ ဢၼ်ၼႆႉတႄႉ တိုၵ်ႉပဵၼ်ႁူဝ်ၼပ်ႉ ဢၼ်ပိူၼ်ႈႁူႉဝႆႉၶႃႈၼေႃႈ၊ ဢၼ်ပိူၼ်ႈပႆႇလႆႈႁူႉသဵၼ်ႈမၢႆမၼ်း ဢၼ်တိတ်းၸပ်းသေ ဢၼ်ဢမ်ႇႁတ်းၵႂႃႇႁူင်းယႃၸိူဝ်းၼႆႉၵေႃႈ ယင်းမီးထႅင်ႈတင်းၼမ်။ သိုဝ်ႇၶၢဝ်ႇမိူင်းထႆးၶဝ် ပိုၼ်ၽၢဝ်ႇဝႃႈ တီႈၸႄႈတွၼ်ႈၵဵင်းမႂ်ႇ မိူင်းထႆးပွတ်းႁွင်ႇၼၼ်ႉ မီးၵူၼ်းတိတ်းၸပ်းတၢင်းပဵၼ်ဢေတ်ႉသ် မွၵ်ႈ 25,000 ၵေႃႉ။ ယေႇဝၼ်းၼႆႉ မီးၵူၼ်းတိတ်းၸပ်းယူႇ မွၵ်ႈသွင်ၵေႃႉ၊ ၵမ်ႈၼမ်ၼမ်ၼႆႉ ပဵၼ်ႁႅင်းၵၢၼ်ယၢၼ်မိူင်းဝႃႈၼႆ။ ႁွင်ႈၵၢၼ်ၽၢႆႇပၢႆးယူႇလီၵူၼ်းမိူင်း မိူင်းထႆး ပိုၼ်ၽၢဝ်ႇ မိူဝ်ႈဝၼ်းထီႉ 26၊ 7 လိူၼ် 2026 ဢၼ်ပူၼ်ႉမႃးလၢႆဝၼ်းၼႆႉဝႃႈ ယၢမ်းလဵဝ် တီႈၼႂ်းၸႄႈတွၼ်ႈၵဵင်းမႂ်ႇ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ဢေတ်ႉသ် မီးယူႇ 23,900 ၵေႃႉသေ ၵူၼ်းတိတ်းၸပ်းဢၼ်မႂ်ႇ ဢၼ်တိူဝ်းၶိုၼ်ႈမႃးထႅင်ႈသမ်ႉ လႆႈထူပ်းႁၼ်ထႅင်ႈ 700 ၵေႃႉပၢႆ။ ၵူၼ်းၸိူဝ်းဢၼ်တိတ်းၸပ်းတၢင်းပဵၼ်ဢေတ်ႉသ်ၼၼ်ႉ တေပဵၼ်သႅၼ်းပၢၼ်ၼႂ်းၵႄႈ ဢႃႇယု 25 ပီ တေႃႇပေႃးထိုင် 49 ပီ၊ ပဵၼ်သႅၼ်းပၢၼ်ႁဵတ်းၵၢၼ်လႆႈၵႅၼ်ႇၶႅင်သေ ၵမ်ႈၼမ်တေပဵၼ်ႁႅင်းၵၢၼ်ယၢၼ်မိူင်း လႄႈ ၸၢဝ်းၶိူဝ်းဢွၼ်ႇ။ လႆႈႁၼ်ဝႃႈ ၵၢၼ်တိတ်းၸပ်းတၢင်းပဵၼ်ၼႆႉ ၸပ်းယွၼ်ႉႁူမ်ႈၵႃႇမႃႉ ႁွမ်းသွင်ပလူဝ်ႇၵၼ်ၸိူဝ်းၼႆႉ ၼမ်လိူဝ်သေပိူၼ်ႈ။ ႁႅင်းၵၢၼ်ယၢၼ်မိူင်း လႄႈ ၸၢဝ်းၶိူဝ်းဢွၼ်ႇၼႆႉ ယွၼ်ႉပိူဝ်ႈမီးလွင်ႈယၢပ်ႇၽိုတ်ႇ ၽႃႇသႃႇၵႂၢမ်းလၢတ်ႈထႆး ဢမ်ႇမီးၼႃႈၵၢၼ်ႁဵတ်းတၢႆတူဝ် လႄႈ ၵၢၼ်ၸႅတ်ႈပၢႆးယူႇလီ ႁႅင်းဢေႇ ယွၼ်ႉၼၼ် တႃႇတေၵူတ်ႇထတ်းႁူႉလႆႈဝႃႈ တိတ်းၸပ်းတၢင်းပဵၼ် လႄႈ ယူတ်းယႃၼၼ်ႉ ပဵၼ်လွင်ႈယၢပ်ႇယဵၼ်းၼႆယဝ်ႉ။ ၽူႈမီးပုၼ်ႈၽွၼ်း ၵဵဝ်ႇၵပ်းၽၢႆႇပၢႆးယူႇလီ တီႈဝဵင်းၵဵင်းမႂ်ႇတႄႉ လၢတ်ႈၼႄတီႈသိုဝ်ႇၶၢဝ်ႇၶဝ်ဝႃႈ ယူတ်းယႃပၼ်ၵူၼ်းတိတ်းၸပ်းတၢင်းပဵၼ်ဢေတ်ႉသ်ၵူႈၵေႃႉ ဢမ်ႇဝႃႈၵူၼ်းမိူင်းထႆးၵူၺ်းဢမ်ႇၵႃး ႁူမ်ႈပႃးႁႅင်းၵၢၼ်ယၢၼ်မိူင်း လႄႈ ၵူၼ်းပၢႆႈၽေးသိုၵ်း တေယူတ်းယႃပၼ်တင်းမူတ်း လၢတ်ႈၼႄၼင်ႇၼႆ။ ၽၢႆႇပၢႆးယူႇလီ တိုၵ်းသူၼ်းဝႆႉဝႃႈ ၵူၼ်းမိူင်းၵဵင်းမႂ်ႇ လႄႈ ႁႅင်းၵၢၼ်ယၢၼ်မိူင်းတင်းသဵင်ႈ သင်ႁူႉဝႃႈတူဝ်ၸဝ်ႈၵဝ်ႇ သင်ထၢင်ႇထိူမ်ဝႃႈတူဝ်ၸဝ်ႈၵဝ်ႇ မီးတၢင်းပဵၼ်ဢေတ်ႉသ်ၼႆ ထုၵ်ႇလီၵႂႃႇၵူတ်ႇၸႅတ်ႈထတ်းတူၺ်း တီႈႁူင်းယႃၵမ်းလဵဝ် ဢၼ်မီးႁိမ်းၸမ်ၸဝ်ႈၵဝ်ႇၼၼ်ႉ ၸဵမ်ၸဝ်ႉၸဵမ်ၸဵဝ်း ၸူဝ်ႈၵႃႈပၢႆပဵၼ်ၼႃႇ ဝႃႈၼႆ။ ၼၢင်းယိင်းၵေႃႉၼိုင်ႈ ၺႃးတေထုၵ်ႇၺႃးၵူၼ်းၸၢႆး ၺွပ်းၵၢၼ်ႉၺွပ်းယွၵ်ႇလၢႆၼႆသေ မၼ်းၼၢင်းၼႅတ်ႈပႅတ်ႈဝႃႈ မၼ်းၼၢင်းမီးတၢင်းပဵၼ်ဢေတ်ႉသ်ၼႆလႄႈ ၸင်ႇၵွႆႈလႆႈလွတ်ႈဢွၵ်ႇမႃး။ လွင်ႈတၢင်းဢၼ်ၼႆႉတႄႉၵေႃႈ လႆႈပဵၼ်ၵႂႃႇတီႈမိူင်းထႆးၶႃႈၼေႃႈ၊ တီႈဝဵင်းသူင်ၶလႃ မိူင်းထႆး မီးၼၢင်းယိင်းၵေႃႉၼိုင်ႈ ႁဵတ်းၵၢၼ်မိပ်ႇၼူတ်ႈ ၽၢႆႇပၢႆးယူႇလီ။ မိူဝ်ႈၼႂ်းဝၼ်းထီႉ 20 ၼၼ်ႉ မီးၽူႈၸၢႆးၵေႃႉၼိုင်ႈ လႆႈတိတ်းတေႃႇမၼ်းၼၢင်းမႃးဝႃႈ ၶႂ်ႈမိပ်ႇၼူတ်ႈ ၵဵဝ်ႇလူၺ်ႈလွင်ႈပၢႆးယူႇလီ။ မၼ်းၸၢႆးလႆႈလၢတ်ႈထႅင်ႈဝႃႈ ၸွင်ႇတေမႃးမိပ်ႇၼူတ်ႈပၼ်လႆႈႁႃႉ ၶၢဝ်းယၢမ်းတေႃႈလဵဝ်ၼႆႉ။ ၽွင်းၼၢင်းယိင်းၵေႃႉၼၼ်ႉ တူၺ်းၼႃႇလီႇၵေႃႈ တေမီးၶၢဝ်းယၢမ်းမွၵ်ႈ 10 မူင်းၵၢင်ၶိုၼ်းယဝ်ႉ။ ၼၢင်းယိင်းဢွၼ်ႇၼၼ်ႉၵေႃႈ ယွၼ်ႉပိူဝ်ႈဝႃႈ ၶႂ်ႈလႆႈငိုၼ်းၼႃႇလႄႈ မၼ်းၼၢင်းၵေႃႈ ၸင်ႇလႆႈႁပ်ႉၵၢၼ်ဢၼ်ၼၼ်ႉသေ ၼၢင်းယိင်းၵေႃႉၼၼ်ႉၵေႃႈ ၸင်ႇလႆႈၵႂႃႇႁႃၵူၼ်းၸၢႆးၵေႃႉၼၼ်ႉ တွၼ်ႈတႃႇတေမိပ်ႇၼူတ်ႈပၼ်။ မိူဝ်ႈၶဝ်ပႆႇၶဝ်ႈၵႂႃႇတီႈၼႂ်းႁွင်ႈၼၼ်ႉ ၼၢင်းယိင်းဢွၼ်ႇၵေႃႉၼၼ်ႉၵေႃႈ ယွၼ်းငိုၼ်းၵႃႈမိပ်ႇၼူတ်ႈ ဢွၼ်တၢင်းၵႃႈမိပ်ႇၼူတ်ႈလူင်ႈၼႃႈၼႆ။ ၵူၼ်းၸၢႆးၵေႃႉၼၼ်ႉၵေႃႈ ၼႅတ်ႈလၢတ်ႈမႃးဝႃႈ ၽႆးၽူင်းမၼ်းမူတ်းယဝ်ႉ၊ ပေႃးသၢင်ႈၽႆးၽူင်းယဝ်ႉ မၼ်းၸင်ႇၵွႆႈဢူၼ်းပၼ်ၵမ်းလဵဝ် ဝႃႈၼႆ။ ၵူၼ်းၸၢႆးၵေႃႉၼၼ်ႉတႄႉ ႁဵတ်းၽၢင်ႁၢင်ႈ မိူၼ်ၼင်ႇဝႃႈ ပဵၼ်ၵူၼ်းသိုဝ်ႈယူဝ်းလႄႈ ယုမ်ႇယမ်လႆႈၼၼ်ႉယဝ်ႉ။ ၼၢင်းယိင်းၵေႃႉၼၼ်ႉၵေႃႈ ယုမ်ႇယမ်မၼ်းၸၢႆးသေ ၶဝ်ႈၵႂႃႇၼႂ်းႁွင်ႈၸွမ်းၵၼ်။ ၽိူဝ်ႇဝႃႈ ၶဝ်ႈၵႂႃႇႁွတ်ႈၼႂ်းႁွင်ႈၼၼ်ႉယဝ်ႉ ပေႃးဝႃႈၼႆၸိုင် ၼၢင်းယိင်းၵေႃႉၼၼ်ႉ တူၺ်းၽူင်းၵူၼ်းၸၢႆးၵေႃႉၼၼ်ႉ ဝႅတ်ႉၽူင်းမၼ်း တိုၵ်ႉမီးပဵၼ် 70%။ မၼ်းၼၢင်းၵေႃႈ ႁူႉလႆႈၵမ်းလဵဝ်ဝႃႈ ထုၵ်ႇယွၵ်ႇလႅၼ်။ ၽွင်းမိူဝ်ႈမၼ်းၼၢင်း တိုၵ်ႉဝူၼ်ႉဝႃႈ တေႁဵတ်းၸိူင်ႉႁိုဝ်ၼႆၼၼ်ႉ ၽူႈၸၢႆးၵေႃႉၼၼ်ႉၵေႃႈ ယိပ်းၵမ်ၶေႃးပၼ်မၼ်းၼၢင်းယဝ်ႉၵေႃႈ ဢၢင်ႈတေၶိုင်ၵၼ်ႉၸၼ်မၼ်းၼၢင်း ဢၢင်ႈတေထွတ်ႇၶူဝ်းမၼ်းၼၢင်း။ ၼၢင်းယိင်းၵေႃႉၼၼ်ႉၵေႃႈ ၼႅတ်ႈလၢတ်ႈဝႃႈ မႂ်းၶႂ်ႈၵၼ်ႉၸၼ်ၵဝ် မႂ်းၶႂ်ႈလူလၢႆၵဝ် မႂ်းၶႂ်ႈႁဵတ်းၶွင်ၵဝ်လၢႆလၢႆၵေႃႈလႆႈယူႇ ၵူၺ်းၼႃႇ ၵဝ်ၶႂ်ႈႁႂ်ႈမႂ်းႁူႉဝႃႈ ၵဝ်ၶႂ်ႈႁဵတ်းၼႃႇၵေႃႈ ဢမ်ႇၸႂ်ႈၵၢၼ်ၸိူင်ႉၼင်ႇၼႆ။ ၵဝ်တိုၵ်ႉၵိူတ်ႇလုၵ်ႈလႆႈ 1 လိူၼ်ၵူၺ်းလႄႈ ၵဝ်ႁႃငိုၼ်း တွၼ်ႈတႃႇတေပဵၼ်ၵႃႈယူတ်းယႃ ၵႃႈၼူမ်းလုၵ်ႈဢွၼ်ႇ။ ယဝ်ႉၵေႃႈ တေႃႈလဵဝ်ၼႆႉ ၵဝ်ၸပ်းတိတ်းဝႆႉတၢင်းပဵၼ်ဢေတ်ႉသ်။ သင်ဝႃႈမႂ်းၶႂ်ႈႁဵတ်းၵဝ်ၼႆၵေႃႈ မႂ်းသႂ်ႇထူင်ယၢင်သေၵွၼ်ႇလႄႈ ပေႃးဢမ်ႇၼၼ် ယႃႇဝႃႈၵဝ်ဢမ်ႇပၼ်ၽၢင်ႉမႂ်းၼႃႇ။ ၽူႈၸၢႆးၵေႃႉၼၼ်ႉၵေႃႈ ယွၼ်ႉပိူဝ်ႈဢမ်ႇမီးထူင်ယၢင်ၼႆသေ ၵမ်းၼၼ်ႉ ၸင်ႇပွႆႇပၼ်ၼၢင်းယိင်းၵေႃႉၼၼ်ႉ။ ဢွၼ်ႇယိင်းၵေႃႉၼၼ်ႉၵေႃႈ ၸင်ႇၼႅတ်ႈလႅၼ်ႈပၢႆႈဢွၵ်ႇမႃး ဝႃႈၼႆ။ ဝၢႆးသေၼၼ်ႉယဝ်ႉ ထိုင်မႃးမိူဝ်ႈဝၼ်းထီႉ 27 ၼၼ်ႉၵေႃႈ မၼ်းၼၢင်းၸင်ႇလႆႈၵႂႃႇတၢင်ႇလိူင်ႈဢဝ်တၢင်းၽိတ်း ဝႃႈၼႆ။ ၵူၺ်းၼႃႇ တွၼ်ႈတႃႇမၼ်းၼၢင်းတႄႉတႄႉယဝ်ႉ မၼ်းၼၢင်းဢမ်ႇလႆႈမီးတၢင်းပဵၼ်ဢေတ်ႉသ်သင်ၶႃႈၼေႃႈ။ လုၵ်ႈလၢင်းၸိူဝ်းၼႆႉၵေႃႈ ဢမ်ႇလႆႈမီးၶႃႈ။ ယွၼ်ႉၶေႃႈၵႂၢမ်းမေႃပႅတ်ႉလႅၼ်ဢွၼ်ႇမၼ်းၼၢင်းသေၵေႃႈ လႆႈလွတ်ႈဢွၵ်ႇမႃးၵူၺ်းဝႃႈၼႆ။